ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၸဝ်ႈၸဝ်ႈ ၵူႈတူၼ်ၵူႈပႃးၼေႃႈ ၼႂ်းမိူင်းတႆး ပွတ်းပိုၼ်ႉႁဝ်း ယူႇၵႃႈလၢႆဢွင်ႈတီႈ လၢႆၸဵမ်ဝႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ၸၢႆးဝၼ်း ၼွင်ႉၸၢႆးဝၼ်း ၼႆၶႃႈၼေႃႈ။ ယဝ်ႉ ပီႈၸၢႆးၶမ်းလၢဝ် ၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ ဝၼ်းထီႉ ဝၼ်းထီႉ 30 ဝၼ်း လိူၼ်ထူၼ်ႈ 7 ပီ 2026 ဢေႃႈ ၼႆၶႃႈၼေႃႈ။ ယၢမ်းဝၼ်းၽတ်းၼေႃႈ။ ဢေႃႈၶႃႈ ပီတႆးႁဝ်းၶႃႈ 2122 လိူၼ် 8 လွင်ႈ 1 ၶမ်ႈ လွင်ႈ 1 ၶမ်ႈ တုတိယ လိူၼ် 8 လွင်ႈ 1 ၶမ်ႈ ၼႆၼေႃႈ။ ဢေႃႈ ၶဝ်ႈဝႃႇၶႃႈၼေႃႈ။ ၶႃႈ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းၽတ်းၶႃႈၼေႃႈ။ ႁဝ်းၶႃႈ ပီႈၼွင်ႉ တင်းသွင် လႆႈမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈ ယဝ်ႉၵေႃႈ တေလႆႈမႃးၶိုၼ်ႈၵွင်ႈ လႄႈၵေႃႈ ဢတ်းဝီႇတီႇဢူဝ်ႇ ဢတ်းၶလိပ်ႉသေ ပိူဝ်ႈတႃႇတေတၢင်ႇလူင်းၵႂႃႇပၼ်တၢင်းၼိူဝ်ၶွင်ႇယူႇထုပ်ႉ ဢေႃႈ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈပဵၼ်ပီႈၼွင်ႉၵူၼ်းတႆး ႁူဝ်ပၢၵ်ႇတဵမ် ႁူဝ် 100% ၼႆၶႃႈၼေႃႈ။ တေလႆႈမႃးလၢတ်ႈလူၺ်ႈလွင်ႈၵႂၢမ်းပဵၼ်ယူႇ ၶၢဝ်ႇငၢဝ်း ၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း ၼွၵ်ႈမိူင်းၼၼ်ႉ ဝႃႈပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈ မႃးတွင်ႈတၵ်ႉၵၼ် မႃးႁဝ်းလၢတ်ႈလူၺ်ႈလွင်ႈတၢင်း ပၢင်တိုၵ်းၵၼ်လႄႈ ငဝ်းလၢႆးတၢင်းၼွၵ်ႈမိူင်းၼႆၶႃႈၼေႃႈ။ ဢေႃႈ ၵမ်းၼႆႉ ၶႃႈတေထၢမ်ၼွင်ႉၸၢႆးဝၼ်းၶႃႈၼေႃႈ။ ဢေႃႈ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းပၢင်တိုၵ်း ဢီႇရၢၼ်းလႄႈတင်းဢမေႇရိၵၢၼ်ႇၼႆႉ ၵႂႃႇထိုင်လႂ်ယဝ်ႉၶႃႈ တႃဝၼ်းဢွၵ်ႇၵၢင်။ တႃဝၼ်းဢွၵ်ႇၵၢင်ၼေႃႈ။ တႃႇလဵဝ်ၼႆႉ ၽၢႆႇတၢင်းဢမေႇရိၵၢၼ်ႇၼႆႉၶႃႈၼေႃႈ။ ဢေႃႈၶႃႈ တၢင်းဢမေႇရိၵၢၼ်ႇၼႆႉ ယဝ်ႉၵေႃႈ တၢင်းဢီႇရၢၼ်းၼႆႉ လႆႈမီးၶၢဝ်ႇငၢဝ်းလႄႈ ငဝ်းလၢႆးဝႃႈ ဢမေႇရိၵၢၼ်ႇၼႆႉ ၵိုတ်းဝႆႉၵမ်းၵွၼ်ႇ။ ၵိုတ်းဝႆႉ ပႆႇၽွမ်ႉ ပႆႇၽွမ်ႉမၼ်းၼေႃႈ။ ပႆႇၽွမ်ႉ ငဵပ်ႈလိၵ်ႈဝႆႉၵွၼ်ႇ။ ဢေႃႈ ၵမ်းၼႆႉ တီႈငဵပ်ႈလိၵ်ႈမႆႈၸိူင်ႉႁိုဝ်လႃႇ။ ၼႄႈၼွၼ်း ဝဵၵ်ႇၵႃႈတၼ်းႁၼ်။ ဝဵၵ်ႇၵႃႈတၼ်းႁၼ်။ ႁဵတ်းဝႃႈ ဝဵၵ်ႇၵႃႈတၼ်းႁၼ်ၼႆႉ ဢီႇရၢၼ်းၼႆႉ ႁၢမ်ႈၵိုတ်း ႁၢမ်ႈငဵပ်ႈ ႁၢမ်ႈလဵင်ႉၶိူင်ႈ လဵင်ႉၶိူင်ႈၶႃႈၼႃႇ။ လဵင်ႉၶိူင်ႈတႄႉၼႃႇ။ ဢေႃႈ လႆႈမီးၶၢဝ်ႇငၢဝ်း ၵဵဝ်ႇၵပ်းလွင်ႈငဝ်းလၢႆးတၢင်းတႃဝၼ်းဢွၵ်ႇၵၢင်ၼေႃႈ။ ဢေႃႈ ဢီႇရၢၼ်းလႄႈဢမေႇရိၵၢၼ်ႇၼႆႉ ၵမ်းၼႆႉ ဢမေႇရိၵၢၼ်ႇၼႆႉ လိုဝ်ႈဝႆႉ တႄႇဝႃႈ ဢီႇရၢၼ်းၼႆႉ ၸႂ်ႉမၢၵ်ႇၶီႇပၼႃးဝုတ်ႉ ႁၢမ်ႈလၵ်ႉ တူပ်းမိူဝ်ႈဢီႇရၢၼ်း မိူဝ်ႈဢမေႇရိၵၢၼ်ႇၼႆႉ ပိၵ်ႉပလိၵ်ႈဢႃႈ။ ဢေႃႈ ၼႆႉ ပလိၵ်ႈမႆႈယူႇ။ ဢေႃႈ ပိူၼ်ႈႁွင်ႉယူႇဝႆႉၸူဝ်ႈၶၢဝ်းၼႆၶႃႈၼေႃႈ။ ဢေႃႈ တႄႇဢီႇရၢၼ်းၼႆႉ မၼ်းယုတ်း။ ဢီႇရၢၼ်းယုတ်းၼေႃႈ။ ဢီႇရၢၼ်းယုတ်း ဢီႇရၢၼ်းၼႆႉ ၵမ်းၼႆႉ လႆႈၸႂ်ႉမၢၵ်ႇတၢၵ်ႇ ၸမ်ၼူၼ်း သီႇလုၵ်ႈၶႃႈၼႃႇ။ ဢေႃႈ ပွႆႇၶဝ်ႈၼႂ်းထၢၼ်တပ်ႉဢမေႇရိၵၢၼ်ႇ တီႈယူႇၼႂ်းၽူႇမိၽၢၵ်ႈ တင်းမူတ်း။ တႄႇဝႃႈ ႁဵတ်းႁႂ်ႈဢမေႇရိၵၢၼ်ႇၼႆႉ ငဵပ်ႈပလိၵ်ႈမႆႈသေတႃႉၼႆၵေႃႈ ၶဝ်ႁွင်ႉဝႃႈ တင်ႈတူဝ်ဝႆႉ။ ဢေႃႈ တင်ႈတူဝ်ဝႆႉ။ ဢေႃႈ တႄႇဝႃႈ လွၵ်ႇလွၵ်ႇပိူၼ်ႈၵေႃႈဝႃႈ တေငဵပ်ႈပလိၵ်ႈမၼ်း။ ဢေႃႈ တီႈတဵင်ႈၼႆႉ တဵမ်ၽွမ်ႉဝႆႉ တင်ႈတူဝ်ဝႆႉမူတ်းဢႃႈ။ ဢေႃႈ ၽူႈဝႃႈ တေမီးၽူႈၶဵမ်လွၵ်ႇတိုၵ်းၶဝ်ႈမႃး။ ၵူၺ်းၼႃႇ ၼၼ်ႉၼႃႇ ဢၼ်ၼႆႉၼႆႉ ၶႃႈလႆႈဢၢၼ်ႇတူၺ်းၼေႃႈ။ ဢေႃႈ ဢၢၼ်ႇတူၺ်းၶၢဝ်ႇၼႆႉဝႃႈ တၢင်းႁၼ်ထိုင်ဢမေႇရိၵၢၼ်ႇ ပဵၼ်မဵဝ်းၼိုင်ႈၼေႃႈ။ ဢေႃႈ တၢင်းႁၼ်ဢီႇရၢၼ်းၼႆႉ ပဵၼ်မဵဝ်းၼိုင်ႈ။ ၸႂ်ႈဢႃႈ ၸႂ်ႈဢႃႈ။ တၢင်းႁၼ်ထိုင်ဢီႇရၢၼ်းၼႆႉဝႃႈ ဢမေႇရိၵၢၼ်ႇၼႆႉဝႃႈ မိူဝ်ႈလဵဝ်ၼႆႉ ဢေႃႈ ႁဝ်းပႆႇတိုၵ်းၵွၼ်ႇ။ ဢေႃႈ ႁဝ်းၵူဝ်မၼ်းတုမ်ႉတိူဝ်ႉ ၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ။ ဢေႃႈ ၸႂ်ႈ ၸႂ်ႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ လၢတ်ႈၸိူင်ႉၼႆၼေႃႈ။ ၵမ်းၼႆႉ ဢီႇရၢၼ်းၼႆႉဝႃႈ မၼ်ႈၸႂ်။ ဢေႃႈ ဢမေႇရိၵၢၼ်ႇၼႆႉ ဢၼ်ၶီႇပၼႃးဝုတ်ႉမၼ်း ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈမၼ်း လွႆႉလေႃလူင်းယဝ်ႉ။ ၸႂ်ႈဢႃႈ။ မူတ်းၶၢင်ႈသႅင်မၼ်း။ မူတ်းဢႃႈ မူတ်းၶၢင်ႈသႅင်။ ပေႃးဝႃႈ ၼႂ်းၶၢဝ်းတၢင်း 13 ဝၼ်းၼႆႉ ၼႂ်းၶၢဝ်းတၢင်း 13 ဝၼ်းၼႆႉ ဢၼ်ဢမေႇရိၵၢၼ်ႇ ယိုဝ်းသႂ်ႇဢီႇရၢၼ်းၼႆႉ ဢေႃႈ 1200 လုၵ်ႈ။ ၼၼ်ႉလႃႈ 1200 လုၵ်ႈၼႆႉ ၼိုင်ႈလုၵ်ႈၼႆႉ 4 လၢၼ်ႉတေႃႇလႃႇဢမေႇရိၵၢၼ်ႇ။ 4 လၢၼ်ႉတေႃႇလႃႇဢမေႇရိၵၢၼ်ႇ။ ပေႃးမႃးၵုၼ်း 1200 ၼႆႉ တေတူၵ်းပဵၼ်လၢႆလၢၼ်ႉယဝ်ႉ။ ၸႂ်ႈဢႃႈ ပိူၼ်ႈႁွင်ႉဝႃႈ ၵၢၼ်ၸႂ်ႉဢလၢင်းမၼ်းၼမ်။ ယဝ်ႉၵေႃႈ ပေႃးၼပ်ႉပဵၼ်ငိုၼ်းထႆးၼႆႉၼႃႇ 4 လၢၼ်ႉတေႃႇလႃႇၼႆႉၼႃႇ ဢဝ်လူင်းငၢႆႈငၢႆႈၼႃႇ။ ပဵၼ် 120 လၢၼ်ႉဢႃႈ။ 120 လၢၼ်ႉဢႃႈ။ 120 လၢၼ်ႉဢႃႈ။ ပေႃးၼပ်ႉငိုၼ်းထႆးၼိုင်ႈလုၵ်ႈၼႆႉၼႃႇ ၵႃႈၶၼ်မၼ်းၵၢၼ်ဢႃႈ။ ၵႃႈၶၼ်မၼ်းၵၢၼ်ဢႃႈ လႃႈၵေႃႈလႆႈၵိုတ်းပႅတ်ႈဢိတ်း။ ၵိုတ်းပႅတ်ႈၼႆၶႃႈၼေႃႈ။ ဢေႃႈ ဢီႇရၢၼ်းဝႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၶွင်ဢမေႇရိၵၢၼ်ႇၼႆႉ မူတ်းၶၢင်ႈသႅင်ၵႂႃႇပႅတ်ႈယဝ်ႉ။ ပေႃးဝႃႈ ဢီႇရၢၼ်းၼႆႉ ယိုဝ်းသႂ်ႇတီႈမိူင်းၵျေႃႇတႅၼ်ႇ။ ၵျေႃႇတႅၼ်ႇ။ ထၢၼ်တပ်ႉယႂ်ႇဢမေႇရိၵၢၼ်ႇ။ ႁၢမ်ႈယူႇၼႂ်းၵျေႃႇတႅၼ်ႇၼၼ်ႉ ဢၼ်ဝႆႉမၢၵ်ႇမိုဝ်းၸိုၼ်းယၢမ်းလင်ၼႃႈ ၵွင်ႈၵၢင်ႇၸိုၼ်းၼၼ်ႉ ၵူႈမဵဝ်းၼၼ်ႉ တီႈဝႆႉၼႂ်းၵျေႃႇတႅၼ်ႇ။ ၶိူင်ႈမိၼ်ၵေႃႈ ၵွႆၼမ်ၼႃႇ။ ၶိူင်ႈၼႃႇ ၵွႆၼမ်။ လပ်းၶႃႈပဵၼ်ၼႃႈၵွင်ႈ။ ဢေႃႈ လပ်းၶႃႈပဵၼ်ၼႃႈၵွင်ႈ။ ၼၼ်ႉၼႃႇ။ ၵမ်းၼႆႉ ပေႃးလူၺ်ႈလွင်ႈဢမေႇရိၵၢၼ်ႇ ႁႄႉတင်းဢီႇရၢၼ်းၼႆၶႃႈၼေႃႈ ငဝ်းလၢႆးမၼ်း ၸိုင်ၶႃႈႁဝ်းလႄႈ တင်းပီႈၸၢႆးၶမ်းလၢဝ်ႁဝ်း လၢတ်ႈၵႂႃႇၼႆၶႃႈၼေႃႈ ဝႃႈ ဢမေႇရိၵၢၼ်ႇၼႆႉ ပိူၼ်ႈႁွင်ႉဝႃႈ ဢလၢင်းတိုဝ်ႉတၢင်းမၼ်း ယုပ်ႈလူင်းၵႂႃႇဢိတ်းၼိုင်ႈ ၵေႃႈၵိုတ်းဝႆႉဢိတ်းၼိုင်ႈၵွၼ်ႇ ငဵပ်ႈလိၵ်ႈဝႆႉၵွၼ်ႇ။ ၵမ်းၼႆႉ ၽၢႆႇတၢင်းဢီႇရၢၼ်းတႄႉ မီးထႅင်ႈငဝ်းလၢႆး တီႈဢၼ်တၢင်းမိူင်းရတ်ႉသျႃး ၶဝ်ႈမႃးၵဵဝ်ႇၶွင်ႈၸွမ်းထႅင်ႈ လူၺ်ႈလွင်ႈတၢင်းယူႇၶရဵၼ်းလႄႈ ဢီႇရၢၼ်းၼႆႉ ပတ်ႉၵၼ်ၼႂ်းၼမ်ႉထလေး ၶျွင်ႈၶႅပ်ႈႁေႃးမုတ်ႉ တီႈႁွင်ႉဝႃႈ ထလေးၶႅပ်ႈတဵၼ်ႇၼႆၶႃႈၼေႃႈ။ ထလေးၶႅပ်ႈတဵၼ်ႇ။ ၶႅပ်ႈတဵၼ်ႇ။ တူပ်ႇၵၼ်ၼႆႉ ၸႂ်ႉႁဵတ်းႁႂ်ႈလႆႈ ႁိူဝ်းၼၼ်ႉၵေႃႈ လႆႈလူႉၵႂႃႇ ႁႅမ်ၵႃႈ ၵူၼ်းလႆႈတၢႆၵႂႃႇၼိုင်ႈၵေႃႉၼႃႇ ၵူၼ်းၶွင်ဢီႇရၢၼ်း။ ဢီႇရၢၼ်းၼႆႉ ဢမ်ႇပေႃးၸႂ် ၵမ်းၼႆႉ ႁဵတ်းၵႂႃႇႁဵတ်းမႃး ပၢင်တိုၵ်းၼႆႉ မၼ်းတေ ပိူၼ်ႈႁွင်ႉ ဝႃႈ လုၵ်ႉလၢမ်းပၢၼ်ပၢႆး။ မၼ်းတေလုၵ်ႉလၢမ်းပၢၼ်ပၢႆး။ ဝၼ်းလုၵ်ႉလၢမ်းပၢၼ်ပၢႆးၵေႃႈ တၢင်းၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ပၢင်တိုၵ်းၼႆႉ မၼ်းတေၶယၢႆၵႂႃႇ ၽေႈၵႂႃႇယဝ်ႉ ဢမ်ႇၶူပ်ႉၶုမ်းလႆႈ ဢမ်ႇၵုမ်းထိင်းလႆႈ။ ၵုမ်းထိင်းလႆႈ။ တႅၼ်းတီႈမၼ်းတေႁႂ်ႈမၼ်းယုပ်ႈလူင်း ၶျေႃႉလူင်း ၶျေႃႉ မိူဝ်ႈတၢင်းၼႆႉ ဢၼ်ပဵၼ် ဢီႇရၢၼ်ႇ တင်း ယူႇၶရဵၼ်းၼႆႉ ဢမ်ႇတွၼ်ႈမီးပၼ်ႁႃသင်ၵၼ်။ ဢမ်ႇမီးပၼ်ႁႃ။ တႄႇဝႃႈ လူၺ်ႈလွင်ႈတရူၼ်းၼႆႉ ယူႇၶရဵၼ်းၼႆႉ ၶႂ်ႈထၢင်ႇဝႃႈ ဢီႇရၢၼ်ႇၼႆႉ သူင်ႇပၼ်ရတ်ႉသျႃးယူႇယဝ်ႉ။ ပေႃးဝႃႈမၼ်းမီးလူး တီႈတူၼ်ႈၼႆႉ တႅမ်ႈဝႆႉဝႃႈ သျႃးႁဵတ်ႉ 136 ၼႃႇ။ မၼ်းႁူႉ သျႃးႁဵတ်ႉၼႆႉ မၼ်းပဵၼ် ယီႈႁေႃႈၶွင်ဢီႇရၢၼ်ႇ။ ဢီႇရၢၼ်ႇ။ တူၼ်ႈၶႃႈတူဝ်တၢႆၼၼ်ႉၼႃႇ။ ၶဝ်ဝႃႈတူၼ်ႈပီ 10 ၼႃႇ။ ၸႂ်ႈ။ ၼၼ်ႉၼႃႇ။ မၼ်းမီးမိူင်းၼိုင်ႈလႄႈမိူင်းၼိုင်ႈလႄႈ ၵၢၼ်ၸႂ်ႉဢႃႇဝုတ်ႉလၢၵ်ႈၼၢၵ်ႈ ၶီႇပၼႃးဝုတ်ႉၵူႈမဵဝ်းၼႃႇ မၼ်းတေမီးတူဝ်လၢတ်ႈထိုင်ဝႃႈမိူင်းလႂ် ယဝ်ႉၵေႃႈ ပဵၼ်ၶွင်တပ်ႉလႂ်ၶႃႈ။ တရူၼ်းဢီႇရၢၼ်ႇၼႆႉ လိူမ်ႈသူင်ႇပၼ်ရတ်ႉသျႃး ပေႃးရတ်ႉသျႃးတိုၵ်းယူႇၶရဵၼ်းၼမ်ၼႃႇၼေႃႈ။ ဢေႃႈ။ ၵွင်ႈၵၢင်ႇလၢၵ်ႈၼၢၵ်ႈ ယူႇၶရဵၼ်း ရတ်ႉသျႃးၼႆႉ လွႆးလေႃလူင်းၼေႃႈ။ လွႆးလေႃလူင်း။ ယဝ်ႉၵေႃႈ သင်ႇတရူၼ်းၸၢၵ်ႇဢီႇရၢၼ်ႇထႅင်ႈ ၵႂႃႇႁႂ်ႈယူႇၶရဵၼ်းထႅင်ႈ။ ႁႂ်ႈယူႇၶရဵၼ်း ၵေႃႈၼႆ ယူႇၶရဵၼ်းႁၢမ်ႈ ယူႇၶရဵၼ်းၼႆႉၵေႃႈ ႁၢပ်ႇၶႂ်ႈၶိုၼ်ႈမႃး ဢမ်ႇပေႃးၶႂ်ႈပေႃးၸႂ်ဢႃႈ။ ဢေႃႈ ဢမ်ႇပေႃးၸႂ်။ ၵဵဝ်ႇလႄႈ ဝၼ်းၼႆႉ ႁူႉဝႃႈ ဢီႇရၢၼ်ႇၼႆႉ တင်းရတ်ႉသျႃးၼႆႉ မၼ်းယူႇၼႂ်း ပိူၼ်ႈႁွင်ႉဝႃႈ ယူႇၼႂ်းၼႅဝ်းလဵဝ်ၵၼ်ဢႃႈ။ တႄႉဝႃႈ ယူႇၼႂ်းၽင်ႇလဵဝ် ၼႅဝ်းလဵဝ်ၵၼ် ႁၢမ်ႈပဵၼ်ဢူၺ်းလီၵၼ်ႁေ ႁၢမ်ႈဢဝ်လၢၵ်ႈၼၢၵ်ႈ ၶီႇပၼႃးဝုတ်ႉ တရူၼ်းၸိူဝ်းၼႆႉ တီႈဢီႇရၢၼ်ႇ ၽလိတ်ႉလႄႈ ႁဵတ်းၶိုၼ်ႈမႃးၼႆႉထႅင်ႈ ရတ်ႉသျႃးၼႆႉ ဢဝ်ၶႃႈ လေႃႇတိုၵ်း ထူဝ်းၼႃႈသိုၵ်း ၶဝ်ႈတင်းယူႇၶရဵၼ်းၼႆႉ ယူႇၶရဵၼ်းၼႆႉၵေႃႈ လႆႈမႃးလၢတ်ႈထိုင်လူၺ်ႈဝႃႈ သူတင်းဢီႇရၢၼ်ႇလႄႈ ရတ်ႉသျႃး သူပဵၼ်ဢူၺ်းလီၵၼ်သေတႃႉ တႄႇသူလႆႈၸႂ်ႉတရူၼ်း ၵူႈမဵဝ်းၼႃႇ။ တီႈပူၼ်ႉမႃး တီႈဢၼ်မီးၵၢၼ်လေႃႇတိုၵ်းလႄႈ ယိုဝ်းႁိူဝ်းၼႂ်းၼမ်ႉထလေး သွင်ႇၶႄႇႁူဝ်ႇမုတ်ႉၼၼ်ႉၼေႃႈ ႁဵတ်းႁႂ်ႈမီး တၢင်းႁိူဝ်းၽႃႇၼိတ်ႉၶွင်ဢီႇရၢၼ်ႇၼႆႉ လႆႈတၢင်ႇမၢၵ်ႇမိုဝ်းတိုၼ်းယမ်း ႁိုဝ်ဝႃႈ ၶီႇပၼႃးဝုတ်ႉ တီႈဢွၵ်ႇမႃးတီႈမိူင်းရတ်ႉသျႃး။ ၵေႃႈၼႆ မၼ်းဢၢပ်ႈတီႈၸမ် ႁိုဝ်ဝႃႈ ယူႇၼႂ်း ပိူၼ်ႈႁွင်ႉဝႃႈ ယူႇၼႂ်းၶဵတ်ႇၵုမ်းၵမ် ၸမ်ၶဵတ်ႇၵုမ်းၵမ်ၶွင်မိူင်းယူႇၶရဵၼ်း။ ယူႇၶရဵၼ်းၵေႃႈလႆႈဝႃႈပဵၼ်ၶွင်ရတ်ႉသျႃး။ ၸႂ်ႈဝႃႈ။ မၼ်းမႅၼ်ႈၵၼ်ၼၼ်ႉၼႃႇၼေႃႈ မၼ်းၵေႃႈလႆႈတူပ်ႇပႅတ်ႈၵမ်းလဵဝ်။ တူပ်ႇပႅတ်ႈၵမ်းလဵဝ်။ ယူႇၶရဵၼ်းၼႆႉ လႆႈမၢႆၵႂၢမ်းဝႃႈ တီႈဢၼ်ဢဝ်မၢၵ်ႇမိုဝ်းတိုၼ်းယမ်း ၶီႇပၼႃးဝုတ်ႉ ၶူၼ်ႇဢွၵ်ႇမႃး တီႈတၢင်ႇဢွၵ်ႇမႃးတီႈမိူင်းရတ်ႉသျႃးၼၼ်ႉ လႆႈဝူၼ်ႉဝႃႈ မၼ်းတေဢဝ်မႃးတိုၵ်းမိူင်းႁဝ်း ဢမ်ႇၵႃး တေၵႂႃႇႁႆႇဢမေႇရိၵၢၼ်ႇၶိုၼ်း။ ၸႂ်ႈဝႃႈ။ ၵမ်းၼႆႉ ယူႇၶရဵၼ်းၼေႃႈ ယူႇၶရဵၼ်း မိူၼ်ၸိူင်ႉသၢမ်ပဵၼ်ၵေႃႈ မိူၼ်ၸိူင်ႉသၢမ်ငႃးၶႃႈ တေႃႈလဵဝ် သၢမ်ငႃး သၢမ်ငႃး ပေႃးဝႃႈ ငႃးထီႉသီႇၼႆႉ တေၶဝ်ႈမႃးမိူင်းသႃႇဢူႇဢႃႇရေႇပီးယႃးၶႃႈၼႃႇ။ တႃႇႁဝ်းလၢတ်ႈလူၺ်ႈလွင်ႈသၢမ်ငႃးၵွၼ်ႇ။ ငႃးထီႉၼိုင်ႈ ငႃးထီႉသွင် မီးဢမေႇရိၵၢၼ်ႇလႄႈ ဢီႇရၢၼ်ႇၼေႃႈ။ ငႃးထီႉသၢမ်မႃး ယူႇၶရဵၼ်း ၶဝ်ႈမႃးပဵၼ် ပိူၼ်ႈႁွင်ႉဝႃႈ မႃးပဵၼ်ထႅင်ႈၵေႃႉဢႃႈ။ ပိူၼ်ႈႁွင်ႉမႃးပဵၼ်ၸိူၵ်ႈထႅင်ႈသဵၼ်ႈ ပိူၼ်ႈတေမႃးမတ်ႉၵၼ်ထႅင်ႈ။ ၵေႃႈလႆႈ လွင်ႈလူၺ်ႈ ယူႇၶရဵၼ်းလႄႈ ဢီႇရၢၼ်ႇၼေႃႈ လႄႈၵေႃႈ တင်းဢမေႇရိၵၢၼ်ႇ ဢၼ်ၼႆႉ ငဝ်းလၢႆးမၼ်း ဢမ်ႇၶႂ်ႈၶႅမ်ႉသၢမ်ငႃးၼႃႇ။ ၵေႃႈလႆႈငႃးထႅင်ႈ လူၺ်ႈလွင်ႈမိူင်းသႃႇဢူႇဢႃႇရေႇပီးယႃးၶႃႈၼေႃႈ။ ၶၢဝ်ႇသၢမ်ၼႂ်းမိူင်း ငဝ်းလၢႆးၵေႃႈ ဢမ်ႇၶႅမ်ႉ။ သႃႇဢူႇဢႃႇရေႇပီးယႃးလႄႈ တင်းဢမေႇရိၵၢၼ်ႇၼႆႉ ပဵၼ်ဢူၺ်းလီၵၼ်။ လႆႈဢူၺ်းလီၵၼ်။ ၵမ်းၼႆႉ လႆႈမီးၵၢၼ် ဢၼ် သႃႇဢူႇတီႇဢႃႇရေႇပီးယႃးၼႆႉၼေႃႈ ပဵၼ်မိူင်းသထေး မိူင်းသထေး မိူင်းဢွၵ်ႇၼမ်ႉမၼ်းၼမ်။ ၸႂ်ႈဢေႃႈ။ ယဝ်ႉၵေႃႈ ဢဵၼ်ႁႅင်းသိုၵ်းတႄႉၵေႃႈ ဢမ်ႇပေႃးၶႂ်ႈၵႅၼ်ႇၶႅင်။ ၸႂ်ႈဢေႃႈ။ ၶဝ်ႈၵႂႃႇၸၢင်ႈ တပ်ႉသိုၵ်းဢမေႇရိၵၢၼ်ႇ မႃးပႂ်ႉပၼ်မိူင်းၶဝ်။ မႃးပႂ်ႉပၼ်မိူင်း။ သႃႇဢူႇတီႇဢႃႇရေႇပီးယႃးႁေ UAE ႁေ UAE ႁေ ၵႃႇတႃႇႁေ ၵႃႇတႃႇ ၵျေႃႇတႅၼ်ႇႁေ ယဝ်ႉၵေႃႈ ၶူႇဝဵတ်ႉ ၶူႇဝဵတ်ႉ ၼႂ်းသီႇႁႃႈမိူင်းၼႆႉၼေႃႈ ပႃႇရဵၼ်းႁေ ၼႂ်းၵႃႈႁႃႈႁူၵ်းမိူင်းၼႆႉ ၶဝ်ၵေႃႈၸၢင်ႈတပ်ႉသိုၵ်းဢမေႇရိၵၢၼ်ႇ မႃးပၵ်းထၢၼ်တပ်ႉၼႂ်းမိူင်းၶဝ် တွၼ်ႈတႃႇတေၵႅတ်ႇၶႄႁႄႉၵင်ႈ ၽေးဢီႇရၢၼ်ႇ။ ၽေးဢီႇရၢၼ်ႇ။ ၵူၺ်းၵႃႈ ဢီႇရၢၼ်ႇၼႆႉ ႁႂ်ႈမေႃႁဵတ်းၶီႇပၼႃးဝုတ်ႉ ၵႂၢမ်းလဵဝ် ၼိူဝ်သဵင်ၼမ်ၼႃႇ မိူဝ်ႈလဵဝ်ၼႆႉၼေႃႈ။ ပိူၼ်ႈႁွင်ႉဝႃႈ ပၢႆးဝူၼ်ႉလူင်ႉ ပၢႆးဝူၼ်ႉလူင်ႉလႅၼ်ႇမၼ်းလီၵႂႃႇ ၵၢၼ်သၢင်ႈလႄႈႁဵတ်းၶီႇပၼႃးဝုတ်ႉ ၶဝ်ဝႃႈ ယုၵ်ႉပုင်ႇတႅၵ်ႈမၼ်း ၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆလႄႈႁၢဝ်ႈႁႅင်း ႁူဝ်ပၢၵ်ႇ ႁူဝ်လၵ်း ႁူဝ်ႁဵင်မၢႆးထလေးမၼ်းၼႃႇ လၵ်းၵွင်ႈမၼ်းၼႃႇ သျႃးႁဵတ်းၼႆႉ တူဝ်ၼႆႉ သၵတ်းယၢပ်ႇ ႁႄႉပႅတ်ႈ ထိုင်ဝႃႈ မိူင်းပႃႇရဵၼ်းၼႃႇ မိူင်းၶူႇဝဵတ်ႉၼႃႇ မိူင်းၵႃႇတႃႇႁႃႉ မိူင်းၵျေႃႇတႅၼ်ႇႁႃႉ ၼေႃႈ ၵေႃႈဢၼ်ပဵၼ်ၼႂ်းသႃႇဢူႇၸိူဝ်းၼႆႉ ထိုင်ဝႃႈမီးတူဝ်ယိုဝ်းတူဝ်ႁႄႉသၼ်ယႃးပႅတ်ႈ ၼႆၵေႃႈ ဢဝ်ဢမ်ႇၶႂ်ႈယူႇ ပေႃးမၢၵ်ႇၶွင်တီႈဢၼ် ဢီႇရၢၼ်ႇၼႆႉ ၽလိတ်ႉလႆႈႁဵတ်းၶိုၼ်ႈမႃး ဢမ်ႇဝႃႈ တရူၼ်းၼႃႇ သျႃးႁဵတ်း တူဝ်ၶီႇပၼႃးဝုတ်ႉၼႆႉ မၼ်းဝႆးၵႂႃႇသဵင် မၼ်းယိုဝ်းလႆႈၵႆဝႆးၵႂႃႇသဵင် ယဝ်ႉၵေႃႈ ႁဵတ်းႁႂ်ႈတူဝ်သၵတ်းၼႆႉ ယိုဝ်းဢမ်ႇလႆႈ။ ႁဵတ်းၵွပ်ႈပိူဝ်ႈၼၼ်သေလႄႈ ၼႂ်းထၢၼ်တပ်ႉဢမေႇရိၵၢၼ်ႇ ၽူႈမီးၽၢၵ်ႈ တင်းမူတ်း တႃဝၼ်းဢွၵ်ႇၵၢင်ၶႃႈၼႃႇ မၼ်းၵေႃႈႁဵတ်းႁႂ်ႈတူဝ်ႁပ်ႉမၢၵ်ႇၼႆႉ ဢမ်ႇလႆႈလႄႈ ႁဵတ်းႁႂ်ႈၺႃးပွႆႇ လႄႈၵေႃႈ ႁဵတ်းႁႂ်ႈလုၵ်ႉၵွႆၵူၼ်ႇတင်း ဢၼ် လွင်ႈၶွင်လွင်ႈၵေႃႈ ၸိူင်ႉၼႆ။ မိူၼ်ၸိူင်ႉၼင်ႇဝႃႈ ဢၼ်ယိုဝ်းသၵၢတ်ႇၶွင်ဢမေႇရိၵၢၼ်ႇၼႆႉၼႃႇ ဢေႃႈ ပိူၼ်ႈႁွင်ႉဝႃႈ ဢီႈသင်ၵေႃႈ ပိူၼ်ႈႁွင်ႉၼႆႉ ယိုဝ်းသၵၢတ်ႇ ပိူၼ်ႈႁွင်ႉဝႃႈ ၽႅတ်ႉထရီႇဢွတ်ႉ။ မၢၵ်ႇၽႅတ်ႉထရီႇဢွတ်ႉၼႆႉၼႃႇ။ ၽႅတ်ႉထရီႇဢွတ်ႉ။ ၵႃႈတႄႉၵႃႈဝႃႈ ၵႃႈပေႇ ၵႃႈပေႇၸႂ်။ ဢေႃႈ ပေႃးဝႃႈ တရူၼ်းဢီႇရၢၼ်ႇၼႆႉ လၵ်းမိုၼ်ႇၵူၺ်း။ လၵ်းမိုၼ်ႇၵူၺ်း။ ၵႃႈ 4-5 မိုၼ်ႇ။ တူဝ်ယိုဝ်းသၵၢတ်ႇ ၽႅတ်ႉထရီႇဢွတ်ႉၼႆႉ မၢၵ်ႇၼႆႉ ၵႃႈ လၵ်းလၢၼ်ႉမၼ်း။ လၵ်းလၢၼ်ႉမၼ်း။ ၼင်ႇႁိုဝ် ၽႅတ်ႉထရီႇဢွတ်ႉၼႆႉ တေသဵင်ႈယွတ်ႈမူတ်းႁၢႆၵႂႃႇဝႆးဝႆးၼႃႇ။ ဢီႇရၢၼ်ႇၼႆႉ ဢဝ်တရူၼ်းပွႆႇၵႂႃႇ ဢၼ်ပၢၵ်ႇဢၼ်ႁဵင်ဢႃႈ။ မၼ်းသၵၢတ်ႇပေႃးဢမ်ႇတၼ်းၶႃႈၼႃႇ။ သၵၢတ်ႇဢမ်ႇတၼ်းႁႄႉ ဢမ်ႇၵႃး ယဝ်ႉၵေႃႈ မၼ်းၼမ်ၵုမ်ႇသၵၢတ်ႇ ဢၼ်လႃးၶႃးထုၵ်ႇ ၵႃႈၶၼ်ယႂ်ႇ မႆႈ ၵႃႈၶၼ်လဵၵ်ႉ။ လဵပ်ႈလွႆး။ ၼႆႁႄႉၵေႃႈ ဢေႃႈ ဢီႇရၢၼ်ႇၼႆႉ လႆႈဝႃႈ သၢၵ်ႈသႃႇဢိတ်း။ သၢၵ်ႈသႃႇဢိတ်း။ ဢမေႇရိၵၢၼ်ႇၼႆႉ လႆႈဝႃႈ ၼႃႇ။ ၼႃႇ။ ၵွပ်ႈၼႆသေလႄႈ ယဝ်ႉၵေႃႈ မိူဝ်ႈလဵဝ်ၼႆႉ ႁမ်ႉ ၽႅတ်ႉထရီႇဢွတ်ႉၼႆႉ လွႆးလေႃးလူင်းၵႂႃႇယဝ်ႉ။ လွႆးလေႃးလူင်းၵႂႃႇယဝ်ႉ။ ဢေႃႈ ပဵၼ်ၸိူင်ႉၼႆ။ ယဝ်ႉယဝ်ႉ ဢၼ်ၼႆႉ လွႆးလေႃးလူင်းၵႂႃႇယဝ်ႉ ၽႅတ်ႉထရီႇဢွတ်ႉၼႆႉ။ ယဝ်ႉၵေႃႈ ဢၼ်ဢီႇရၢၼ်ႇႁဵတ်းဢွၵ်ႇမႃး ၶီႇပၼႃးဝုတ်ႉဝႃႈ တရူၼ်းဝႃႈၼႆ ၸိူဝ်းၼႆႉ ႁဵတ်းဢွၵ်ႇမႃး လႃးၶႃးထုၵ်ႇလၢႆလၢႆ။ ယဝ်ႉ။ ယဝ်ႉၵေႃႈ ႁမ်ႉႁဵတ်းလႆႈဝႆး။ ႁဵတ်းလႆႈဝႆး။ ၽလိတ်ႉလႆႈၼမ်။ ၽလိတ်ႉလႆႈၼမ်။ ယိုဝ်းၵေႃႈ တေယိုဝ်းလႆႈၼမ်ထႅင်ႈ။ ယိုဝ်းလႆႈၼမ်။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ယိုဝ်းၵႂႃႇလႆႈပဵၼ် 1,500 ၵီႇလူဝ်ႇ 1,600 ၵီႇလူဝ်ႇ ၸိူင်ႉၼႆၵေႃႈမီး။ 1,500 ထိုင် 1,700 ၵီႇလူဝ်ႇ။ တႃႇလဵဝ် ဢၼ်ႁဵတ်းၽလိတ်ႉၶိုၼ်ႈမႃးမႂ်ႇမႂ်ႇ ၶွင်တရူၼ်းဢီႇရၢၼ်ႇၼေႃႈ။ ၵွပ်ႈၼႆသေလႄႈ မၼ်းၵေႃႈလႆႈမီးပဵၼ်ၵၢၼ်ၶႄႉၶၼ်ၵၼ်ယူႇ တင်းယူႇၶရဵၼ်းလႄႈ ဢီႇရၢၼ်ႇ။ မိူဝ်ႈလဵဝ်ၼႆႉ တင်းဢီႇရၢၼ်ႇၼႆႉ လႆႈမီးၵၢၼ်မႃး ပိူၼ်ႈႁွင်ႉဝႃႈ မႃးပိုၼ်ၽၢဝ်ႇၼၼ်ႉၵေႃႈ ပၼ်ၽၢင်ႉထိုင် ထိုင်ယူႇၶရဵၼ်းထႅင်ႈ ဝႃႈ ၵၢၼ်တီႈလႆႈမီးၵၢၼ်ယိုဝ်းႁိူဝ်းၵၼ် ၼႂ်းၼမ်ႉပၢင်ႇလၢႆႇ ၸွင်ႈၶႅပ်းထႃႇလေးႁေႃးမုတ်ႉ တီႈပူၼ်ႉမႃး ပိူၼ်ႈႁွင်ႉ ၶႅပ်ႇပဵၼ်ႇၼႆၼေႃႈ။ ထႃႇလေးၶႅပ်ႇပဵၼ်ႇ။ ႁဵတ်းႁႂ်ႈလႆႈႁိူဝ်းလႄႈ လူႇၵူၼ်း လူႇႁိူဝ်းၶဝ်လႆႈတၢႆၵႂႃႇၼၼ်ႉ ဢီႇရၢၼ်ႇၼႆႉ ဢမ်ႇပေႃးၸႂ်ၼမ် ပေႃးၸႂ်ၼမ်တီႈသုတ်း။ ၵမ်းၼႆႉ တေမီးၵၢၼ် တေၸႂ်ႉမၢၵ်ႇဢၶီႇပရူဝ်ႇ တီႈႁႃလၢႆး တီႈတွပ်ႇတႅၼ်းဢဝ်ၶိုၼ်း။ ဢမ်ႇႁူႉဝႃႈ တေပဵၼ်မိူဝ်ႈလႂ် ငဝ်းလၢႆးၶၢဝ်ႇမႂ်ႇ ဢပ်ႉတဵတ်ႉ ၸိူင်ႉႁိုဝ် ၶႃႈႁဝ်းတင်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၼေႃႈ ဝၼ်းၵူႈလွင်ႈၼၼ်ႉၵေႃႈ ပဵၼ်ၸၢႆးၶမ်းလၢဝ်ႁဝ်းၼေႃႈ တီႈပဵၼ်ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်းဢႃႉ တီႈဢပ်ႉတဵတ်ႉတၢင်ႇလူင်းပၼ်ထႅင်ႈၶႃႈၼႃႇ ထၢင်ႇၸိူဝ်းမၼ်းမီးၸိူင်ႉႁိုဝ်ၼႆ။ တႄႇဝႃႈ ဢီႇရၢၼ်ႇၼႆႉ ဢဝ်ၼႄႉၼွၼ်း ၶုၼ် ရတ်ႉထမုၼ်တရီ မၼ်းၵေႃႈ ၶုၼ်ၽူႈမီးၸၼ်ႉၼႂ်း ၽူႈမီး ၽူႈၵုမ်းၵမ်ၼႂ်းၼႃႈသိုၵ်းၼေႃႈ ႁွင်ႉဝႃႈ ၶုၼ်ဢႃႇပၢတ်ႉ ပႃႇရၵ်ႉသီႇၼႆႉ ဢႃႇပၢတ်ႉ ပႃႇရၵ်ႉသီႇ မၼ်းၸၢႆးၼႆႉ လႆႈမႃးလၢတ်ႈထိုင်ဝႃႈ တေဢဝ်ၶိုၼ်းသေၶႃႈ။ တႄႇဝႃႈ ၽၢႆႇတၢင်းၽူႈမီးၸၼ်ႉလႄႈ ၽူႈလူင်ႉလႅၼ်ႇၼႂ်းၵၢၼ်ထတ်းသၢင်ၵၢၼ် တီႈဢၼ်ပိူၼ်ႈႁွင်ႉဝႃႈ လူင်ႉလႅၼ်ႇၼႂ်းၵၢၼ်ၼႃႈသိုၵ်း ဝႃႈၵၢၼ်တီႈပွႆႇမၢၵ်ႇလႄႈ ၵၢၼ်တီႈၸႂ်ႉၶီႇပၼႃးဝုတ်ႉ တီႈယိုဝ်းၶၢမ်ႈ ႁႂ်ႈၵႂႃႇတူၵ်း ႁႂ်ႈထဝီပ်ႈလႄႈ ႁႂ်ႈၵႂႃႇတူၵ်းၼႂ်းယူႇၶရဵၼ်းၼႆႉ ၶႂ်ႈဝႃႈပဵၼ်လွင်ႈယၢပ်ႇဢိတ်းၼိုင်ႈ။ ယၢပ်ႇ မၼ်းၵႆၵၼ်ၼေႃႈ။ မၼ်းၵႆလႄႈၵေႃႈ မၼ်းမႃး ၶႂ်ႈယူႇၼႂ်းၸုမ်းၼႃႈ မိူၼ်ၸိူင်ႉဝႃႈပဵၼ်ဢူၺ်းလီၵၼ်ယဝ်ႉ။ ပဵၼ်ဢူၺ်းလီၵၼ်။ ပေႃးၶႂ်ႈပဵၼ်ဢူၺ်းလီၵၼ်ယဝ်ႉၼႆ ၵမ်းၼႆႉ ပေႃးဝႃႈ ဢီႇရၢၼ်ႇၼႆႉ တေၸႂ်ႉမၢၵ်ႇလႄႈ ယိုဝ်းၶိုၼ်ႈၵႂႃႇ မၼ်းတွင်ႈၽၢၼ်ႇလၢႆမိူင်း။ ၽၢၼ်ႇတူႇရၵီႇ။ တူႇရၵီႇ တေပဵၼ်တူဝ်ၵၢင်မၼ်း။ ၵမ်းၼႆႉ တူႇရၵီႇၼႆႉ ပဵၼ်ၶျၢတ်ႈၼႃႇတူဝ်ႇ ပဵၼ်ၸုမ်းၼႃႇတူဝ်ႇသေၶႃႈ ႁူဝ်ပၢၵ်ႇတဵမ်။ ၵမ်းၼႆႉ ပေႃးဝႃႈလႆႈယိုဝ်းၶိုၼ်ႈၵႂႃႇယဝ်ႉ မၢၵ်ႇၼႆႉ ဢမ်ႇဢၢပ်ႈတၼ်းထိုင်ၵႃႈတီႈယူႇၶရဵၼ်း။ ဢၼ်တူၵ်းသႂ်ႇၼႂ်းမိူင်းတူႇရၵီႇ။ တူႇရၵီႇၼႆႉ တူဝ်တီႈသၵၢတ်ႇႁႄႉပႅတ်ႈၵွၼ်ႇ မၼ်းၵေႃႈ ဢၢပ်ႈတီႈတူၵ်းသႂ်ႇတူႇရၵီႇ။ ပေႃးဝႃႈတူၵ်းသႂ်ႇၼႂ်းမိူင်းတူႇရၵီႇၼႆႉ မၼ်းႁၢင်ႈတီႈပဵၼ် လွင်ႈမၼ်းဢမ်ႇလီယႂ်ႇၵႂႃႇထႅင်ႈ။ မၼ်းတေၺႃးမတ်ႉတႃႇႁႃႈ။ မတ်ႉတႃႇႁႃႈ။ မတ်ႉတႃႇႁႃႈၼႆႉ ပေႃးဝႃႈ မိူင်းၼႃႇတူဝ်ႇ 32 မိူင်းၼႆႉၼေႃႈ ပေႃးပိူၼ်ႈမိူင်းလႂ်မိူင်းၼိုင်ႈ ယိုဝ်းသႂ်ႇၶဝ်ၼႆႉ ၶဝ်တေလုၵ်ႉၸွႆႈၵၼ်တင်းမူတ်း။ လုၵ်ႉၸွႆႈၵၼ်တင်းမူတ်း။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ လႆႈပဵၼ်ဢၼ်တီႈဝူၼ်ႉ ဝူၼ်ႉယၢပ်ႇ ဝူၼ်ႉယၢပ်ႇယူႇ တေႁဵတ်းႁိုဝ်ၼႆၶႃႈၼေႃႈ။ လိူဝ်သေဝႃႈ သူင်ႇတရူၼ်း မၢၵ်ႇမိုဝ်းၸိုၼ်းယၢင်း ၶီႇပၼႃးဝုတ်ႉ ၸွႆႈၵႂႃႇတၢင်းရတ်ႉသျႃး ၸတ်းၵၢၼ်တူပ်ႇၶဝ်ႈတၢင်းယူႇၶရဵၼ်း ၵႃႈၼၼ်ႉၵူၺ်း ၼေႃႈ။ ၼၼ်ႉၵေႃႈ လၢတ်ႈလူၺ်ႈလွင်ႈဢမေႇရိၵၢၼ်ႇၼႆႉ မႃးထႅင်ႈၵမ်းၼိုင်ႈ။ ၵမ်းၼႆႉ ႁဝ်းတေၵႂႃႇလၢတ်ႈတေႃႇတီႈမိူင်းသႃႇဢူႇဢႃႇရေႇပီးယႃး ထႅင်ႈၵမ်းၼိုင်ႈဝႃႈ ဢမေႇရိၵၢၼ်ႇလႄႈ တင်းသႃႇဢူႇၼႆႉ မီးၵၢၼ်ႁူမ်ႈမိုဝ်းၵၼ်ၸိူင်ႉႁိုဝ် လႄႈ မီးၵၢၼ် တႃႇတေႁွင်ႉဝႃႈ ၸူႉဢဵၼ်ႁႅင်းၼႃႈသိုၵ်းလႄႈ တူပ်ႇပႅတ်ႈ ဢၼ်ပဵၼ် ပိူၼ်ႈႁွင်ႉဝႃႈ ၸုမ်းၵေႃႇၵၢၼ်ႁၢႆႉ။ ၸုမ်းၵေႃႇၵၢၼ်ႁၢႆႉ။ တီႈဢၼ် ၸုမ်းႁူႇတီႇ။ ၸုမ်းႁူႇတီႇ။ ၸုမ်းႁိတ်ႉပူဝ်ႇလႃႉ။ ႁိတ်ႉပူဝ်ႇလႃႉ။ ၸုမ်းတီႈဢၼ်ယူႇၼႂ်းၵေႃႇၵၢၼ်ႁၢႆႉ တေႃႈလဵဝ်ၼႆႉ မီးတင်း ၼႂ်းမိူင်းယေႇမႅၼ်ႇ။ ယေႇမႅၼ်ႇ ႁႅမ်ၵႃး ယဝ်ႉ ယူႇၼႂ်းဢီႇရၵ်ႉထႅင်ႈ။ ဢီႇရၵ်ႉၵေႃႈမီး။ မိူဝ်ႈဝႃးၼႆႉ ယိုဝ်းသႂ်ႇမိူင်းဢီႇရၵ်ႉၼေႃႈ။ ဢီႇရၵ်ႉ ယိုဝ်းၶဝ်ႈမႃးထႅင်ႈ။ တီႈၶဝ်ဝႆႉ ၶီႇပၼႃးဝုတ်ႉၶဝ်ၼၼ်ႉ ၶၢင်ႈသႅင်ၶဝ်ၼၼ်ႉ ၶၢင်ႈသႅင်ၶွင်ဢီႇရၢၼ်ႇၼႃႇ မီးၼႂ်းမိူင်းဢီႇရၵ်ႉ။ တူပ်ႇၶဝ်ႈမိူင်းဢီႇရၵ်ႉ။ ဢမေႇရိၵၢၼ်ႇ တင်းသႃႇဢူႇတီႇဢႃႇရေႇပီးယႃးၼႆႉ ႁူမ်ႈၵၼ် ၶဝ်ၵေႃႈ တူပ်ႇပႅတ်ႈ တူပ်ႇပႅတ်ႈ ၽၢႆႇ သၢမ်တီႈၵမ်းလဵဝ်ဢႃႈ။ သၢမ်တီႈ။ ၵမ်းၼႆႉ ႁူႉဝႃႈ ၽၢႆႇတၢင်းဢမေႇရိၵၢၼ်ႇ လႄႈ တင်းသႃႇဢူႇၼႆႉ ႁူႉဝႃႈ ၸုမ်းဢၼ်ၵေႃႇၵၢၼ်ႁၢႆႉၼႆႉ မၼ်းယူႇၽၢႆႇတႂ်ႈၵုမ်းၵမ်ၶွင်မိူင်းဢီႇရၢၼ်း လႆႈသူင်ႇလႄႈဢီးပၼ်လင် သူင်ႇမၢၵ်ႇမိုဝ်းတိုၼ်းယၢမ်းၸွႆႈၶဝ်မႃး။ ၵမ်းၼႆႉ ႁူႉဝႃႈ မၢၵ်ႇလႄႈတူၼ်းၸိူဝ်းၼၼ်ႉ ပဵၼ်ၸုမ်းၵေႃႇၵၢၼ်ႁၢႆႉ ပွႆႇလႄႈယိုဝ်းၶဝ်ႈမႃးမိူင်းသႃႇဢူႇ။ ၵမ်းၼႆႉ ဢမေႇရိၵႃႇလႄႈသႃႇဢူႇ လႆႈႁူမ်ႈမိုဝ်းၵၼ် တီႈၵေႃႈ တူပ်းပၼ် တေဢဝ်ႁႂ်ႈမၼ်းလၢပ်ႈပႅတ်ႈမူတ်းဢႃႈ။ ၸုမ်းၸိူဝ်းၼႆႉ ၸုမ်း ၼႂ်းၶၢဝ်းတၢင်းပဵၼ်ပၢင်တိုၵ်းမႃးၼႆႉၼႃႇ ၸႂ်ႈဢႃႈ ၸုမ်းၵေႃႇၵၢၼ်ႁၢႆႉႁူႇတီႇၼႆႉၼႃႇ လႄႈတင်းဢီႇရၢၼ်းၼႆႉ ယိုဝ်းသႂ်ႇမိူင်းသႃႇဢူႇတီႇဢႃႇရေႇပီးယႃးၼႆႉ 31 ပွၵ်ႈဢႃႈ။ 31 ပွၵ်ႈယဝ်ႉ။ ယိုဝ်းသႂ်ႇယၢင်ႇလၢႆလၢႆၼႆႉ ယိုဝ်းသႂ်ႇႁူင်းၵၼ်ႇၼမ်ႉမၼ်း ၵၼ်ႇၼမ်ႉမၼ်း ႁူင်းလိူမ်ႇၼမ်ႉၸိုတ်ႇ ႁူင်းလိူမ်ႇၼမ်ႉၸိုတ်ႇ ႁူင်းၾႆးၾႃႉၽလၵ်းငၢၼ်း သၢမ်တီႈဢၼ်ႁႅင်းႁႅင်း ယဝ်ႉၵေႃႈ ဢၼ်တီႈသႃႇဢူႇတီႇဢႃႇရေႇပီးယႃးၼႆႉ ယိူၼ်ႉမႃးႁိုင်ၼႃႇဝႃႈ ယိူၼ်ႉမႃးႁိုင်ၼႃႇ ၵေႃႈယိုဝ်းၼႃႇ သမ်ႉပႆႇႁတ်းယိုဝ်းတႄႉတႄႉ။ ၵွပ်ႈပိူဝ်ႈလၢတ်ႈလူၺ်ႈလွင်ႈ ၶႂ်ႈငမ်းယဵၼ်ၼႆႉ သႃႇဢူႇၼႆႉ ဢၢပ်ႈၶႂ်ႈငမ်းယဵၼ်ၼမ်ၵႂႃႇ ပေႃးဝႃႈ မၼ်းယိူၼ်ႉၼႆႉ ယိူၼ်ႉမႃးႁိုင်ၼႃႇယဝ်ႉ။ မၼ်းယိူၼ်ႉၼႆႉ ထိုင်တီႈသုတ်းဢႃႈ။ ထိုင်တီႈသုတ်းဢႃႈ။ ယဝ်ႉၵေႃႈ မၼ်းႁိုဝ်တႅၵ်ႇၵႂႃႇ ၼႂ်းမိူဝ်ႈပူၼ်ႉမႃးဢမ်ႇႁိုင်ၼႆႉ မွၵ်ႈ 3-4 ဝၼ်းၼႆႉၼေႃႈ။ ၸႂ်ႈဢႃႈ။ ႁိူဝ်းတၢင်ႇၼမ်ႉမၼ်းၶွင်သႃႇဢူႇတီႇဢႃႇရေႇပီးယႃးၼႆႉၼႃႇ ဢၼ်တီႈမၼ်းတေၶဝ်ႈၵႂႃႇၼႂ်းပၢင်ႇလၢႆႇလႅင်ၼၼ်ႉၼႃႇ။ ပၢင်ႇလၢႆႇလႅင် ၸႂ်ႈဢႃႈ။ ၸုမ်းႁူႇတီႇၼႆႉ ယိုဝ်းၵွႆပႅတ်ႈသွင်လမ်း။ ယိုဝ်းၵွႆပႅတ်ႈသွင်လမ်း။ ယဝ်ႉၵေႃႈ သႃႇဢူႇၵေႃႈ ၸႂ်လမ်ၼႃႇ။ ၸႂ်လမ်ၼႃႇ ယဵၼ်လႄႈ တူပ်းႁူႇတီႇ တူပ်းၶိုၼ်းၼႃႇ ယဵၼ်လႄႈၶႃႈ။ ယဵၼ်လႄႈ ထႅင်ႈဢိတ်းမႃးၼႃႇ ၵႃႇတႃႇ ၵျေႃႇတၼ်ႇၼေႃႈ။ ယဝ်ႉၵေႃႈ သႃႇဢူႇတီႇဢႃႇရေႇပီးယႃးၶဝ်ၸိူဝ်းၼႆႉ ၸႂ်ႈဢႃႈ။ ၶဝ်တေၵေႃႈ ႁူမ်ႈမိုဝ်းၵၼ်ႁႅင်းၵေႃႈ တူပ်းဢီႇရၢၼ်း။ တူပ်းဢီႇရၢၼ်းၶိုၼ်းၼႃႇ။ တေတူပ်းဢီႇရၢၼ်းၶိုၼ်း ၶႃႈဝူၼ်ႉတႄႉၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်ဢွၵ်ႇတူဝ်မႃးၼႆႉ တိုၵ်ႉႁႃမီးသႃႇဢူႇၼေႃႈ။ သႃႇဢူႇၵူၺ်း။ ယူႇၶရဵၼ်းၶဝ်မႃးၽူင်ႉထႅင်ႈၵမ်း။ ပေႃးယူႇၶရဵၼ်းၶဝ်မႃးႁေ ၵႃႇတႃႇ ၵျေႃႇတၼ်ႇၶဝ်မႃးၼႆ ဢီႇရၢၼ်းၼႆႉၵေႃႈ ၶႂ်ႈတုၵ်ႉၶၼႃႇ။ ၶႂ်ႈတုၵ်ႉၶ ပေႃးမၼ်းၶႂ်ႈႁွပ်ႈမူတ်းဢႃႈလူး။ ၶႂ်ႈႁွပ်ႈမူတ်းဢႃႈ။ တႃႇလဵဝ်ၼႆႉ ယဵၼ်ၽႂ်မၼ်းၵွၼ်ႇ ဢမေႇရိၵၢၼ်ႇၵေႃႈ ပွႆးၵီႈပွႆးၵွင်ႈ တေမႃးၵူၺ်း။ ပွႆးၵီႈပွႆးၵွင်ႈ တေမႃး။ ဢၼ်ၵႃႈပူၼ်ႉမႃးၼႆႉ ပဵၼ်ၼမ်ႉၸိမ်ႈမႄး။ ၼမ်ႉၸိမ်ႈၵူၺ်း။ ၵမ်းၼႆႉ ၵႆႇယၢင်ႈႁႃႈလဝ်း တေမႃး။ ဢူဝ်ႈ ၵႆႇယၢင်ႈႁႃႈလဝ်းမႃးလႄႈ ၶႅမ်ႉၼႃႇ။ ၶႅမ်ႉၼႃႇ ၶႅမ်ႉၼႃႇ။ ၼၼ်ႉၼႃႇ။ ယူႇၶရဵၼ်းၼႆႉၵေႃႈ မၼ်းလႆႈပွတ်ႇလဵၼ်းၼမ်ၼႃႇၼေႃႈ။ မိူဝ်ႈရတ်ႉသျႃးတေၸႃႉမႃးယိုဝ်းမၼ်းၼႆႉၼႃႇ။ မိူဝ်ႈပီ 2021 ၼႆႉၼေႃႈ။ 2021 ၼေႃႈ လိူမ်ႈတေၸႃႉယိုဝ်းၼေႃႈ 21 22 ၼႆႉ ၶဝ်ႈမႃး။ တရူၼ်းၼႆႉ မၼ်းမီး 11 လမ်းဢေႈ။ မၼ်းမေႃႁဵတ်း မၼ်းသိုဝ်ႉမႃးၸၢၵ်ႇတူႇရၵီႇ။ ၸႂ်ႈဢႃႈ။ မိူဝ်ႈလဵဝ်မၼ်းမေႃႁဵတ်းၵေႃႈ လဵဝ်မၼ်းမူတ်းဢႃႈ။ မၼ်းၶႅၼ်ႇၼႃႇ။ ယဝ်ႉၵေႃႈ ဢၼ်ပဵၼ်ၽၼ်းထမိတ်ႉၶွင်မၼ်း ပဵၼ်တၢင်းယူးရူပ်ႉ ဢၼ်တီႈၵူၼ်းၶႅၼ်ႇၶႅၼ်ႇ ၶဝ်မေႃႁဵတ်းတရူၼ်းၸိူဝ်းၼႆႉၼႃႇ မေႃႁဵတ်းၶီႇပၼႃးဝုတ်ႉၸိူဝ်းၼႆႉ။ ၸႂ်ႈဢႃႈ ၸႂ်ႈဢႃႈ။ ၶဝ်မႃးသွၼ်ပၼ်ၶဝ် ၶဝ်ၵေႃႈပပ်ႉတူဝ်ၶဝ်ဝႆႉၼၼ်ႉၼႃႇ။ မၼ်းၵေႃႈလႆႈၶႅၼ်ႇ ပပ်ႉတူဝ်ဝႆႉလူင်ႉလႅၼ်ႇ ၼႂ်းၵၢၼ်ႁဵတ်းၵၢၼ်သၢင်ႈ ၼၼ်ႉၼႃႇ ၵဵဝ်ႇၵပ်းလွင်ႈတရူၼ်းၼႆႉၼေႃႈ။ ၵေႃႈၽၢႆႇတၢင်းယူႇၶရဵၼ်းၼႆႉ လႆႈဝႃႈၵႄႈတီႈ ၼၼ်ႉၼႃႇ။ လႆႈဝႃႈပဵၼ်မိူင်းတီႈ မိူင်းၼိုင်ႈတီႈဢၼ်လူင်ႉလႅၼ်ႇၼႂ်းၵၢၼ်ႁဵတ်းလႄႈၽလိတ်ႉတရူၼ်းၶႃႈၼႃႇ။ ပေႃး မိူဝ်ႈၵႆႈႁဝ်းဝႃႈ ယူႇၶရဵၼ်းၶဝ်ၼႆႉ ပပ်ႉတူဝ်ဝႆႉၼႃႇၼေႃႈ ၶဝ်မေႃႁဵတ်း။ ၸႂ်ႈဢႃႈ။ ပေႃးပဵၼ်တပ်ႉသိုၵ်းၼႆႉၼေႃႈ ႁဝ်းလူဝ်ႇလႆႈမေႃႁဵတ်းတင်းၵူၺ်းႁဝ်း ၸွင်ႇႁဝ်းၼႃႇ။ ၸုမ်းလွၼ်ႉၸွင်ႇ ပိူၼ်ႈႁွင်ႉဝႃႈ PDF။ PDF ၸႂ်ႈဢႃႈ။ PDF ဢၼ်ၸုမ်းလုၵ်ႈၼွင်ႉတပႄးဢွင်ႇသၢၼ်းသူႉၵျီႇၼႆႉၼႃႇ။ ၸႂ်ႈဢႃႈ။ ၵူႈပွၵ်ႈၼႆႉ ၶဝ်ၵေႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းၵူၺ်း။ ပေႃးဝႃႈ ၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ယိုတ်းဢမ်ႇၼၢတ်ႈၼေႃႈ။ ယိုတ်းဢမ်ႇၼၢတ်ႈယဝ်ႉၼႆၵေႃႈ လွၼ်ႉၸွင်ႇၶဝ် မေႃယႃၶဝ် မေႃသွၼ်ၶဝ် ၸိူဝ်းၼႆႉ ပိူၼ်ႈဢွၵ်ႇလုၵ်ႉမႃးပထူင်ႉ မႃးၼႄၵၢင်ၸႂ်။ ၵႃႈၼႄၵၢင်ၸႂ်။ ယဝ်ႉၵေႃႈ သိုၵ်းမၢၼ်ႈၼႆႉ ယိုဝ်းၶဝ်တၢႆတိၵ်းတိၵ်းဢႃႈ။ ယိုဝ်းတၢႆတိၵ်းတိၵ်း။ ၼႄၵၢင်ၸႂ်လီလီၼႆႉ ဢမ်ႇလႆႈဢႃႈ။ ဢမ်ႇလႆႈဢႃႈ။ လူဝ်ႇလႆႈၶဝ်ႈထိူၼ်ႇႁႅဝ်းၵႂႃႇ ယိုဝ်းၵွင်ႈၵၢင်ႇလၢၵ်ႈၼၢၵ်ႈ ယိုဝ်းၵွင်ႈၵၢင်ႇလၢၵ်ႈၼၢၵ်ႈ။ ၸႂ်ႈဢႃႈ။ ၵမ်ႈၽွင်ႈၵေႃႈ မႃးၸူးယၢင်းၽိူၵ်ႇ ၵႃႈလဵင်ႉၶႅၼ်ယူႇၼေႃႈ။ ၵမ်ႈၽွင်ႈၵေႃႈ ၵႂႃႇၸူးၶၢင် KIA ၵမ်ႈၽွင်ႈၵေႃႈ ၵႂႃႇၸူးပလွင် TNLA ၵႂႃႇၽိုၵ်းၵၢၼ်သိုၵ်း။ ၵႂႃႇၽိုၵ်းၵၢၼ်သိုၵ်း ၽၢႆႇမၢၼ်ႈၼေႃႈ။ ၶဝ်ၽိုၵ်းလၢႆလၢႆၼႆႉ ဢမ်ႇၵႃးၼႃႇ ၶဝ်ၽိုၵ်းႁဵတ်းတရူၼ်း ၶဝ်ၽိုၵ်းႁဵတ်းမၢၵ်ႇလွၵ်ႉၵႅတ်ႉ မၢၵ်ႇပီၵူၺ်ႈၸိူဝ်းၼႆႉၼႃႇ။ မၢၵ်ႇပီၵူၺ်ႈ။ မၢၵ်ႇလွၵ်ႉၵႅတ်ႉ ၵူႈၸိူဝ်ႉၵူႈမဵဝ်းၼႆႉ ၶဝ်ႁဵတ်းဢဝ်ႁင်းၵူၺ်းၶဝ် ၵႂႃႇသိုဝ်ႉတေႃႇမႃးၼႃႇ။ တေႃႇ PVC ဝႃႈ တေႃႇလဵၵ်းဝႃႈ ၸိူဝ်းၼႆႉၼႃႇ။ မႃးသိုဝ်ႉမႃးၵေႃႈ မႃးႁဵတ်း မႃးႁဵတ်းႁင်းၵူၺ်းၶဝ်။ မႃးႁဵတ်းႁင်းၵူၺ်း။ ၶဝ်ၵေႃႈ ၶူၼ်ႉၶႂႃႉမိူဝ်ႈလဵဝ်ၼႆႉ မၼ်းမီးလွၵ်းလၢႆးႁဵတ်းၼႃႇၼေႃႈ။ မီးလွၵ်းလၢႆးႁဵတ်း တူၺ်းၼႂ်း ယူႇထုပ်ႉၼႆႉ တူၺ်းၼႂ်းဝႅပ်ႉသၢႆႉၼႆႉၼႃႇ။ ၸႂ်ႈဢေႃႈ။ ၶဝ်ၼႆႉၶႅၼ်ႇၼႃႇ။ ၶႅၼ်ႇ။ သင်ၸိူဝ်ႉဝႃႈ သိုၵ်းတႆးႁဝ်းၼေႃႈ မိူၼ်ၸိူင်ႉၼင်ႇ သိုၵ်းတႆးၶူဝ်းလၢႆးႁဝ်းၼႆႉၼေႃႈ သင်ဝႃႈၶဝ်ၽိုၵ်းႁဵတ်းႁင်းၵူၺ်း မိူၼ်ၸိူင်ႉၼင်ႇ BGF ၶဝ်ႁႃႉ PDF ၼေႃႈ ယဝ်ႉၵေႃႈ တၢင်းယူႇၶရဵၼ်းၶဝ်ၸိူဝ်းၼႆႉ လွင်ႈတႃႇတေသိုဝ်ႉငိုၼ်းတၢင်ႇဝၢၼ်ႈတၢင်ႇမိူင်းၼႆႉ မၼ်းတေပယၢတ်ႇငိုၼ်းႁဝ်းဢိတ်းၼိုင်ႈၼႃႇ။ ပယၢတ်ႇငိုၼ်း ၸႂ်ႈ။ ၼၼ်ႉၼႃႇ ပေႃးႁဝ်းမီးဝႆႉၼမ်ၼမ်ၼႆၵေႃႈ မၼ်းပဵၼ်ဢၼ်တီႈႁႄႉၵင်ႈ ႁႄႉၵင်ႈလႆႈ တွၼ်ႈတႃႇ ၵႅတ်ႇၶႄ ဝၢၼ်ႈမိူင်းႁဝ်း ဝၢၼ်ႈမိူင်းလႄႈ ဢဵၼ်ႁႅင်းၵွင်တပ်ႉ။ ၼၼ်ႉၼႃႇ ပေႃးႁဝ်း ၵုမ်ႇမွင်းပႂ်ႉဝႃႈ သိုဝ်ႉမိူင်းၼၼ်ႉဝႃႈ မိူင်းၼႆႉဝႃႈၼႆ။ ဝႃႈႁဝ်းၸႂ်ႉမူတ်းၵႂႃႇလႃႇ ငိုၼ်းႁဝ်းဢမ်ႇမီးသိုဝ်ႉလႃႇ။ မၼ်းႁပ်ႉၵႃႈၼႃႇလုၵ်ႈၼေႃႈ။ ၵႃႈၼႃႇ ဢေႃႈ။ ပိူၼ်ႈမီးၶၢႆပၼ်ႁဝ်း ဝႃႈပေႃးႁဝ်းဢမ်ႇမီးငိုၼ်းသိုဝ်ႉ။ ၼၼ်ႉၼႃႇ။ ၵႃႈပေႇထွၵ်ႉၼေႃႈၶႃႈၼႃႇ။ ၵႃႈပေႇ မၢၵ်ႇမႆႉ မိူၼ်ၸိူင်ႉႁဝ်း ယုၵ်ႉပုင်ႇတႅၵ်ႈမၼ်းၵေႃႈ ပႅတ်ႉထရီႇဢွတ်ႉ ၶွင်ဢမေႇရိၵႃႇၼၼ်ႉ။ သိုဝ်ႉၼႆႉပဵၼ်ႁူဝ်ပၢၵ်ႇမၼ်းၼေႃႈ ႁူဝ်လၢၼ်ႉမၼ်းၼေႃႈ။ ႁူဝ်ပၢၵ်ႇလၢၼ်ႉမၼ်းၼႃႇ။ ပၢၵ်ႇလၢၼ်ႉမၼ်းၼႃႇ။ ၵမ်းၼႆႉ ဢၼ်တရူၼ်းၶွင်ဢီႇရၢၼ်းၼႆႉ ပွႆႇၶဝ်ႈမႃးႁူဝ်မိုၼ်ႇမၼ်းၵူၺ်း မၼ်းၵိုင်ႇငၢမ်ႇၵၼ်လႃႈ။ မၼ်းငၢမ်ႇၵၼ်။ ၵေႃႈႁဵတ်းႁႂ်ႈ ဢလၢင်းၸႂ်ႉတိုဝ်းၶွင်မိူင်းဢမေႇရိၵႃႇၼႆႉ လႆႈၸႂ်ႉၼမ်ၵႂႃႇ။ မႅၼ်ႈ။ ၼႂ်းဢမေႇရိၵႃႇၼႆႉၵေႃႈ လႆႈမီးၵၢၼ်ယုတ်းယိုဝ်းၵႂႃႇၵႅပ်ႉၼိုင်ႈ။ ၵႅပ်ႉၼိုင်ႈၼႆႉ ပဵၼ်ႁွင်ႉဝႃႈသင် ပိူၼ်ႈသင်ပဵၼ်ၵေႃႈ ဢမေႇရိၵႃႇၼႆႉ ယုတ်းယိုဝ်းၵႂႃႇၵေႃႈ ၼွၼ်းၵႂႃႇဢိတ်းၵွၼ်ႇ လိုဝ်ႈႁိူဝ်ႉၵွၼ်ႇ။ လိုဝ်ႈႁိူဝ်ႉၵွၼ်ႇ။ ၵမ်းၼႆႉ ႁွမ်ႁွမ် ဢီႇရၢၼ်းၼႆႉ ဢၼ်ဢီႇရၢၼ်းၼႆႉတႄႉ မၼ်းလိုဝ်ႈ မၼ်းလၵ်ႉပွႆႇ လၵ်ႉပွႆႇတိၵ်းတိၵ်းၼေႃႈ။ လၵ်ႉပွႆႇၶိုၼ်း ထၢင်ႇဝႃႈၼင်ႇႁိုဝ်တေၵွႆထႅင်ႈၼႆၵႃႈ။ ဢေႃႈ ႁဵတ်းၵႂႃႇႁဵတ်းမႃး ဢမေႇရိၵႃႇၼႆႉ ၼွၼ်းသေတႃႉၼႆၵေႃႈ ၶဝ် ပေႃးႁွင်ႉဝႃႈ ပႂ်ႉယၢမ်းဝႆႉတႃႇသေႇၼႃႇၼေႃႈ ပၼ်ၶၢတ်ႇၵူၼ်း။ ပိူၼ်ႈႁွင်ႉဝႃႈႁိုဝ်ၵေႃႈ ၵႆႇၼွၼ်းႁဵၼ်းဢမ်ႇၼွၼ်း။ ၵႆႇၼွၼ်းႁဵၼ်းဢမ်ႇၼွၼ်း ၼႆၵႃႈၼေႃႈ။ ၼၼ်ႉၵေႃႈလႆႈဝႃႈ ပဵၼ်ငဝ်းလၢႆး ၽၢႆႇတၢင်းၼွၵ်ႈမိူင်းၼေႃႈ ၶၢဝ်ႇသၢၼ်ၼွၵ်ႈမိူင်း။ ၸူဝ်ႈယိုဝ်းၵၼ်ၶၢဝ်းတၢင်း 13 ဝၼ်းၼႆႉၼႃႇ ဢေႃႈ ၼမ်ႉမၼ်းၼႆႉ ပုင်ႈၶိုၼ်ႈႁႅင်းၼႃႇ ၼႆဝႃႈ။ ၼိုင်ႈပႃႇရႄႇၼႆႉ ပၢၵ်ႇပၢႆဝႃႈ တေႃႇလႃႇၼႃႇ။ ပၢၵ်ႇပၢႆ တေႃႈလဵဝ်ၼႆႉ ပေႃးတူၵ်း ယိုတ်ႈယိုၼ်ႈၵႂႃႇ တူၵ်းမႃးၶိုၼ်းၼႆႉ လိူဝ် 80 ပၢႆဢႃႈ။ 80 ပၢႆ။ လိူဝ် 80။ တေႃႈလဵဝ်ၼႆႉ ပေႃးတူၵ်းပဵၼ်ငိုၼ်းထႆးၼႃႇ 1 လိတ်ႉၼႃႇ 50 တီးသႄးၼေႃႈ ၼမ်ႉမၼ်းတီးသႄး ၼမ်ႉမၼ်းလူတ်ႉယူၼ်ႉၼႆႉၼေႃႈ။ ဢေႃႈ ၵႃႈၼႆႉ 50 ပၢႆလူးၼႆႉ လဵဝ်ၼႆႉ 50။ ပေႃးပဵၼ်တီးသႄး B7 ၼႆႉ မိူဝ်ႈလဵဝ်ၼႆႉ 37.44။ 37.4 ၼေႃႈ။ 44 သတၢင်ႇ။ တႄႇဝႃႈ ပေႃးပဵၼ် တီးသႄး ၽရီႇမီႇယမ်ႇ ၽရီႇမီႇယမ်ႇၼႆႉ 50 ပၢႆ။ 50 ပၢႆ။ 50 ပၢႆ ၵႃႈႁိုဝ်ၼႆ ၽရီႇမီႇယမ်ႇၼႆႉၼႃႇ။ ပီႈၼွင်ႉ ပေႃးလၢတ်ႈလူၺ်ႈလွင်ႈသူင်ၶရၢမ်း ပိူၼ်ႈႁွင်ႉဝႃႈ ပၢင်တိုၵ်းလႄႈ ငဝ်းလၢႆးသုၵ်ႉယုင်ႈၵၼ်ၼွၵ်ႈမိူင်း မၼ်းၵဵဝ်ႇၵပ်းလူၺ်ႈလွင်ႈၼမ်ႉမၼ်းလူတ်ႉ ၼမ်ႉမၼ်းၵႃး ႁဵတ်းသင်လႃႇ ဝႃႈၼၼ်ၼႆ မၼ်း မီး မၼ်းၸၢင်ႈတၢင်ႇမႃး။ မီးႁိုဝ်လႄႈ ဢၼ်တၢင်ႇတၢင်ႇၶဝ်ႈဢွၵ်ႇၼၼ်ႉ ၵွပ်ႈလူၺ်ႈလွင်ႈဝႃႈ ဢမေႇရိၵၢၼ်ႇၼႆႉ မၼ်းၵေႃႈပဵၼ်လမ်ႇလွင်ႈၶွင်ၵူႈမိူင်းမိူင်းမိူၼ်ၵၼ်ၼႃႇ။ လမ်ႇလွင်ႈၶွင်ၵမ်ႇၽႃႇ။ ပေႃးဝႃႈမီးပၢင်တိုၵ်းၵၼ်ၼႆႉ ၶၢဝ်းႁႅင်းၼႆႉ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၵေႃႈ တေၵႃႈၶိုၼ်ႈ။ ပီႈပီႈၼွင်ႉၼွင်ႉၶဝ် လွင်းဝူၼ်ႉလႆႈၶႃႈၼႃႇ။ ပေႃးဝႃႈပၢင်တိုၵ်းမၼ်းၶိုၼ်ႈၼႃႇ ၵၢၼ်ၶၼ်ငိုၼ်း ၵၢၼ်ၶမ်းၵေႃႈ ၵၢၼ်ၶမ်း ၶိုၼ်ႈ ၵၢၼ်ၶမ်းၵေႃႈၶိုၼ်ႈ ၼမ်ႉမၼ်းၵေႃႈ ၼမ်ႉမၼ်းလူတ်ႉ ၶိုၼ်ႈ ၼမ်ႉမၼ်းၵေႃႈၶိုၼ်ႈၼႃႇ။ ၶိုၼ်ႈ ၵႃႈတၢင်းၶၢႆၵူႈမဵဝ်းမဵဝ်းၵေႃႈၶိုၼ်ႈ။ ၶိုၼ်ႈၵူႈမဵဝ်းၶႃႈ။ ပေႃးဝႃႈပိူၼ်ႈတၢင်ႇလူတ်ႉၵႃးမႃးၼေႃႈ ပိူၼ်ႈလႆႈတိူမ်းၼမ်ႉမၼ်း မၼ်းၵႃႈယႂ်ႇ။ ၸႂ်ႈဢေႃႈ။ ပိူၼ်ႈၵေႃႈတွင်ႈဢဝ်ၵႃႈတၢင်ႇမၼ်းၵႃႈယႂ်ႇၶိုၼ်ႈ။ ၸႂ်ႈဢေႃႈ။ ၼၼ်ႉၼႃႇ။ ၵွပ်ႈၼႆသေလႄႈ ဢၼ်ႁဝ်းၶႃႈပီႈၼွင်ႉ ၸုမ်းၸၢဝ်းၶိူဝ်းတႆးၼၼ်ႉၵေႃႈ ၶႃႈႁဝ်းတင်းပီႈၸၢႆးၶမ်းလၢဝ်ၼေႃႈ။ ဢေႃႈၶႃႈ။ တင်းၶႃႈႁဝ်းၸၢႆးဝၼ်းၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပဵၼ်ၶၢဝ်ႇငၢဝ်းၶၢဝ်ႇသၢၼ် ၶျွင်ႈတီႈႁဵတ်းၵဵဝ်ႇၵပ်းလူၺ်ႈလွင်ႈၶျွင်ႈၶၢဝ်ႇသၢၼ်ဝၢၼ်ႈမိူင်းၶႃႈၼေႃႈ။ ပိူဝ်ႈတႃႇတီႈ ၶၢဝ်ႇၵူႈတွၼ်ႈၵူႈလွင်ႈ ၵူႈတွၼ်ႈၵူႈလွင်ႈၼႆၶႃႈၼေႃႈ။ ပိူဝ်ႈတႃႇတေလႆႈမႃး ပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈပေႃးႁူႉၶိုတ်းတၼ်း ႁႂ်ႈပေႃးႁူႉၶိုတ်းတၼ်းၼႆၼေႃႈ။ ၶၢဝ်ႇမႂ်ႇမႂ်ႇ ၶၢဝ်ႇမႂ်ႇမႂ်ႇၵေႃႈ လႆႈသဵင်ႈဝႃႈၼႆၶႃႈၼေႃႈ။ ၵဵဝ်ႇၵပ်းပဵၼ်လွင်ႈၶၢဝ်ႇသၢၼ်ဝၢၼ်ႈမိူင်း ၼႂ်းမိူင်းတႆးပွတ်းပိုၼ်ႉၼေႃႈ ၵူႈတီႈၵူႈတၢင်း တီႈဢၼ်ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်းတင်းသွင်ၵေႃႉၼေႃႈ ဢေႃႈၶႃႈ ဢၼ်ၶဝ်ႈမႃးတိတ်းတၢမ်းပၼ်ႁႅင်းဢူၵ်းႁႅင်းၸႂ်ၶႃႈၶဝ်ၼၼ်ႉ။ ၼွၵ်ႈတႆးဝၼ်းၼႆႉ တေမီးယူႇသွင်ၶျွင်ႈၼေႃႈ။ မီးယူႇတီႈသွင်ၶျွင်ႈ ၶၢဝ်ႇၼိုင်ႈၵေႃႈ တေပဵၼ်ႁဵတ်းၵပ်းၶဝ်ႈတႆး ႁဵတ်းၶဝ်ႈႁဵတ်းၽၵ်းတႆး ၶဝ်ႈႁဵတ်းၽၵ်းတႆးၼၼ်ႉၵေႃႈ ၽိင်ႈငႄႈၽိင်ႈထုင်းၼေႃႈ။ ႁွင်ႉဝႃႈ လႃႈႁၵ်ႉသႃၽိင်ႈငႄႈၽိင်ႈထုင်း တႆးႁဝ်း ทำอาหารพื้นบ้านคนไต ၼေႃႈ ၸႂ်ႈၶႃႈ ၼိုင်ႈၶျွင်ႈ။ ယဝ်ႉၵေႃႈ ထႅင်ႈၶျွင်ႈၼိုင်ႈၵေႃႈ ၶၢဝ်ႇၶိုၵ်ႉတွၼ်းၵူႈလွင်ႈ ၶၢဝ်ႇၶိုၵ်ႉတွၼ်းၵူႈလွင်ႈၼႃႇၶႃႈၼေႃႈ။ ၼၼ်ႉတေပဵၼ်ၶၢဝ်ႇ ၵမ်ႈၼမ်ၼမ် တေပဵၼ်ပၢင်တိုၵ်းၼေႃႈ။ ပၢင်တိုၵ်း ပၢင်တိုၵ်းၼႂ်းၵမ်ႇၽႃႇ ၸႂ်ႈဢေႃႈ တၢင်ႇဝၢၼ်ႈတၢင်ႇမိူင်းၼေႃႈ။ ဢေႃႈ ၵေႃႈလႆႈဝႃႈပဵၼ်ငဝ်းလၢႆး ဢၼ်ႁဝ်းႁႃးပီႈၼွင်ႉ လူဝ်ႇလႆႈတိတ်းတၢမ်း လူဝ်ႇလႆႈႁူႉ။ ယဝ်ႉၵေႃႈ ယႃႇပေလိုမ်း တဵၵ်းလၢႆႉလႄႈ တဵၵ်းသျႄး တဵၵ်းလၢႆႉ တဵၵ်းသျႄးပၼ် ၶႃႈၶဝ်တင်းသွင်ၵေႃႉၶႃႈၼေႃႈ။ ပေႃးဝႃႈႁၼ်ႁိင်ႇလမ်လမ်ၼၼ်ႉၼေႃႈ ဢေႃႈ တၢင်းတႂ်ႈၼၼ်ႉ ႁဝ်းတဵၵ်းၵမ်းၼေႃႈ ပုပ်ႉ ဢေႃႈ ၼႆၼေႃႈ ဢေႃႈ မၼ်းတေဢွၵ်ႇမႃးႁိင်ႇသၢမ်ဢၼ်ၼေႃႈ။ ဢေႃႈ ႁဝ်းတဵၵ်းပၼ်ထႅင်ႈတူဝ်တၢင်းၼိူဝ်ၼၼ်ႉၼေႃႈ။ ၸႂ်ႈဢေႃႈ။ ၵႅၼ်ႇတၢင်းၼိူဝ်ပုပ်ႉ ၼႆၵေႃႈ ဢွၵ်ႇမႃးတိတ်းတၢမ်းယဝ်ႉ။ တိတ်းတၢမ်းယဝ်ႉ။ ပေႃးတိတ်းတၢမ်းယဝ်ႉၼႆၵေႃႈ ပေႃးဝႃႈႁဝ်းဢွၵ်ႇၶၢဝ်ႇမႃးမႂ်ႇမႂ်ႇ ၼွၵ်ႈၸၢႆးဝၼ်းဢွၵ်ႇၶၢဝ်ႇမႃးမႂ်ႇမႂ်ႇၼႆၵေႃႈ တေၵႂႃႇၸႅင်ႈတိူၼ်းတီႈၼႂ်းထူဝ်းရသပ်းမိုဝ်းထိုဝ်ပီႈၼွင်ႉႁဝ်းၶဝ် ၼႂ်း တေလႆႈႁၼ် ၽူၼ်းပီႈၼွင်ႉႁဝ်းၶဝ်ၼၼ်ႉ ၶိုတ်းတၼ်းၼၼ်ႉၼႃႇၼေႃႈ။ ၶိုတ်းတၼ်း တေဢမ်ႇလႆႈတူၵ်းလိုၼ်းၶၢဝ်ႇ။ ဢေႃႈ လႆႈတူၵ်းလိုၼ်းၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ။ ဢေႃႈ ၵေႃႈ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတင်းသွင်ပီႈၼွင်ႉ လႆႈၸႂ်ႉၶၢဝ်းယၢမ်းပၢႆးယူႇတီႈ ၸမ်ၸမ်ၶိုင်ႈၸူဝ်ႈမူင်းၶႃႈၼႆႉၼေႃႈ။ ဢေႃႈ ၸႂ်ႈၶႃႈ။ ၵေႃႈ မွၵ်ႈ 20 မိၼိတ်ႉပၢႆ ၵေႃႈ တႃႇတေလႆႈမႃးၶိုၼ်ႈၵွင်ႈ ဢတ်းၶလိပ်ႉဝီႇတီႇဢူဝ်ႇ ၵဵဝ်ႇၵပ်းလွင်ႈငဝ်းလၢႆး ပၼ်တၢင်းႁူႉပၢႆးႁၼ်ထိုင်တေႃႇၵၼ် ႁႅမ်ၵႃႈငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်းၼႃႇ ပေႃးတေလႆႈ ႁႂ်ႈပေႃႈမႄႈပီႈၼွင်ႉၶဝ် ၵူႈတီႈၵူႈတၢင်း ၼႂ်းမိူင်းတႆးပွတ်းပိုၼ်ႉၼေႃႈ။ ဢေႃႈၶႃႈ ဢၼ်ပႃႈၼႃႉလုင်းဢႃ မၢင်ၵေႃႉ ပိူၼ်ႈပႆႇလႆႈၶဝ်ႈထိုင် သူဝ်ႇသျႄႇမီႇတီႇယႃႇ ႁႃႉ မၼ်းၵေႃႈၶဝ်ႈပႆႇထိုင်လီႁႃႉ ၼႆၼႃႇ ပေႃးတေလႆႈႁူႉ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ႁႂ်ႈၶိုၵ်ႉတွၼ်းယၢမ်းတၼ်းၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ။ ၶႃႈႁဝ်း တင်းပီႈၸၢႆးၶမ်းလၢဝ် လႄႈတင်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇ ၼႂ်းၶျွင်ႈဢၢၼ်ႇၶၢဝ်ႇတႆးရတ်ႉသျၢၼ်းၶႃႈၼႃႇ။ ဢေႃႈၶႃႈ။ ၶႃႈၵေႃႈပဵၼ်ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆ ၸိူင်ႉႁိုဝ်ၵေႃႈ ယွၼ်းယိၼ်းၸူမ်းယႂ်ႇၼမ် တီႈၶဝ်ႈမႃးပၼ်ႁႅင်းၶႃႈႁဝ်းလႄႈ တင်း FC ၶွင်ၽၢႆႇတၢင်းပီႈၸၢႆးၶမ်းလၢဝ်ႁဝ်းၼေႃႈ တင်း FC ၶွင်ၽၢႆႇတၢင်းၶႃႈႁဝ်းၼႆႉၵေႃႈ လႆႈဝႃႈ တေ မႃးႁူႉၸၵ်းၵၼ် မႃးႁူႉၸၵ်းၵၼ် သူႇၸႂ်ႁႃသူႇၵၼ် သူႇၸႂ်ႁႃသူႇၵၼ် ၼႆၶႃႈၼေႃႈ။ ဢေႃႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈၽေးလွတ်ႈၼၢၼ်ႇ ၽေးၵၢင်းလၢၼ်ႇၵၢင်း ႁႂ်ႈမီးငိုၼ်းမီးၶမ်းၵၼ်ၼမ်ၼမ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။